ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈမႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ သိုၵ်းဝႃႉ UWSA လၢတ်ႈဝႃႈ ပေႃးဢမ်ႇပၼ်လႆႈၵူၼ်းသိုၵ်းမႂ်ႇၵေႃႈ တေၵဵပ်းသိုၵ်းလုၵ်ႈဢွၼ်ႇ တီႈၼႂ်းၸႄႈဝဵင်းတၢင်ႉယၢၼ်း ဢၼ်ဝႃႈၼၼ်ႉၶႃႈဢေႃႈ။ တပ်ႉသိုၵ်းဝႃႉ UWSA ႁွင်ႉပၢင်ၵုမ် ႁူဝ်ဝၢၼ်ႈႁူဝ်ဢိူင်ႇ ၼႂ်းၸႄႈဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼၼ်ႉသေ လၢတ်ႈဝႃႈ ပေႃးဢမ်ႇႁႃပၼ်လႆႈၵူၼ်းသိုၵ်းမႂ်ႇၵေႃႈ တေၵဵပ်းလုၵ်ႈဢွၼ်ႇႁဵတ်းသိုၵ်းဢဝ်ၼႆလႄႈ ပေႃႈမႄႈၵူၼ်းမိူင်း တွင်းပၢၼ်ႇယွမ်းၼွမ်းၵေႃႈ ၶိုင်တဵၵ်းတဵင်ႁႂ်ႈၵဵပ်းသိုၵ်းမႂ်ႇယူႇတိၵ်းတိၵ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ပူၼ်ႉမႃးမိူဝ်ႈၼႂ်းဝၼ်းတီႈ 22 5 လိူၼ် ပီ 2025 ၼၼ်ႉ ၽူႈမီးပုၼ်ႈၽွၼ်းၼႂ်းတပ်ႉသိုၵ်းဝႃႉ UWSA လုင်းလူႇ ဢွၼ်ႁူဝ်လုၵ်ႈၸုမ်းမႃးႁႃႈၵေႃႉ မႃးႁွင်ႉဢဝ်ၵူၼ်းဝၢၼ်ႈဝဵင်းမႂ်ႇ ၼႂ်းၸႄႈဝဵင်းတၢင်ႉယၢၼ်း ၶိုၼ်ႈပၢင်ၵုမ်သေယဝ်ႉ လႆႈမၵ်းမၼ်ႈဝၼ်းဝႆႉဝႃႈ ပေႃးထိုင်ဝၼ်းတီႈ 22 5 လိူၼ် ပီ 2025 ၼႆႉၼႆ တေလႆႈဢၢပ်ႈပၼ်ၵူၼ်းသိုၵ်းမႂ်ႇပၼ် ဢၼ်ဝႃႈၼၼ်ႉ။ သင်ဝႃႈဢမ်ႇပၼ်လႆႈၼႆၸိုင် တေၵဵပ်းဢဝ်လုၵ်ႈဢွၼ်ႇ ၼၢင်းယိင်း ၵူၼ်းၸၢႆး ႁႂ်ႈမႃးပၼ်ဢဝ်ဝႃႈၼႆ။ သင်ၸိူဝ်ႉဝႃႈဢမ်ႇႁႃပၼ်လႆႈထႅင်ႈၼႆၵေႃႈ ႁႂ်ႈႁူဝ်ဝၢၼ်ႈႁူဝ်ဢိူင်ႇၶဝ် ၵႂႃႇၵႄႈလိတ်ႈလွင်ႈၼႆႉ တီႈၵုမ်ႇပၼီႇႁူင်ပိၼ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈသိုၵ်းဝႃႉ UWSA ၶဝ်ယွၼ်းဢဝ်ၵူၼ်းသိုၵ်းမႂ်ႇမႃးၼၼ်ႉ ယူႇတီႈၽူႈမီးပုၼ်ႈၽွၼ်းၼႂ်းဝၢၼ်ႈၼႂ်းဢိူင်ႇ ၸႄႈဝဵင်းတၢင်ႉယၢၼ်းၶဝ်ၵေႃႈ လႆႈတွင်းပၢၼ်ႇယွမ်းၼွမ်းၸူးထိုင်တီႈ တပ်ႉသိုၵ်းဝႃႉ UWSA ယဝ်ႉသေ ယွၼ်ႉဝႃႈၵူၼ်းၼႂ်းဝၢၼ်ႈလႆႈႁဵတ်းသိုၵ်းတႆးဝႆႉယဝ်ႉလႄႈ တႃႇတေၵႂႃႇႁဵတ်းသိုၵ်းဝႃႉၼႆႉ ႁဝ်းၶႃႈမီးလွင်ႈယၢပ်ႇၽိုတ်ႇဝႆႉဢေႃႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၵူၼ်းဝၢၼ်ႈဝဵင်းမႂ်ႇ ဢၼ်ၵႂႃႇၶိုၼ်ႈပၢင်ၵုမ်ၼၼ်ႉ လၢတ်ႈတီႈသိုဝ်ႇၶၢဝ်ႇ Shan State Channel ဝႃႈ မိူဝ်ႈပၢင်ၵုမ်ဝၼ်းတီႈ 16 5 လိူၼ် ပီ 2025 ၼၼ်ႉ ၶဝ်လၢတ်ႈဝႃႈ တေပၼ်ၶၢဝ်းယၢမ်း 1 ဝူင်ႈၼႆဢေႃႈ။ ၶဝ်လၢတ်ႈဝႃႈ ပေႃး 10 လင်ႁိူၼ်းၼႆႉ တေလႆႈပၼ်ၵူၼ်းသိုၵ်းမႂ်ႇၶဝ်ၼိုင်ႈၵေႃႉ ႁဵတ်းၼၼ်သေ တဵမ်ဝၼ်းဢၼ်ၶဝ်လၢတ်ႈဝႆႉယဝ်ႉလႄႈ ၶဝ်ၶိုၼ်းမႃးႁွင်ႉပၢင်ၵုမ်ထႅင်ႈ။ ၽၢႆႇႁဝ်းၶႃႈၵူၼ်းမိူင်းၵေႃႈ လၢတ်ႈၼႄၶိုၼ်းဝႃႈ ဢမ်ႇႁႃၵူၼ်းသိုၵ်းမႂ်ႇလႆႈသေဢိတ်းၶႃႈ။ ၵူၼ်းဢၼ်မီးဝႆႉၼႆႉၵေႃႈ ႁဵတ်းသိုၵ်းတႆးဝႆႉမူတ်းယဝ်ႉၼႆ ယွၼ်းတွင်းပၢၼ်ႇဝႆႉသေတႃႉၵေႃႈ ၽၢႆႇၶဝ်ၶိုၼ်းလၢတ်ႈဝႃႈ ပေႃးဢမ်ႇမီးၵူၼ်းသိုၵ်းမႂ်ႇၵေႃႈ တေလႆႈႁႃပၼ်သိုၵ်းလုၵ်ႈဢွၼ်ႇ။ သင်ဝႃႈဢမ်ႇပၼ်လႆႈထႅင်ႈၼႆၵေႃႈ ႁႂ်ႈႁူဝ်ဝၢၼ်ႈႁူဝ်ဢိူင်ႇၶဝ် ၵႂႃႇၵႄႈလိတ်ႈလွင်ႈၼႆႉ တီႈၵုမ်ႇပၼီႇႁူင်ပိၼ်းႁင်းၵူၺ်းၼႆၶႃႈဢေႃႈ။ ၵူၼ်းလူင်ဢိူင်ႇၵေႃႉၼိုင်ႈလၢတ်ႈဝႃႈ ၵွပ်ႈဝႃႈႁဝ်းၶႃႈၵေႃႈပဵၼ်ၵူၼ်းလူင်ၼႂ်းဝၢၼ်ႈၼႂ်းသူၼ်ၵေႃႉၼိုင်ႈသေ လႆႈၸွမ်းႁႃၵႄႈလိတ်ႈပၼ်လွင်ႈၼႆႉ ၵူႈတီႈၵူႈၽၢႆႇယူႇၶႃႈဢေႃႈ။ ၽၢႆႇၼိုင်ႈၵေႃႈ ၽၢႆႇသိုၵ်းဝႃႉ UWSA ၶဝ် ၵမ်းၵမ်းႁွင်ႉပၢင်ၵုမ်လွင်ႈၵူၼ်းသိုၵ်းမႂ်ႇယူႇ။ ၼႂ်းဝၢၼ်ႈႁဝ်းၶႃႈၼႆႉ ဢမ်ႇၶႂ်ႈမီးၵူၼ်းၸၢႆး ဢၼ်ႁႃလဵင်ႉၼႃႈႁေႃတေႃႇႁိူၼ်းၽႂ်မၼ်းယဝ်ႉၶႃႈ။ ယွၼ်ႉဝႃႈႁဝ်းၶႃႈၵေႃႈ ပဵၼ်ၵူၼ်းလူင်ၼႂ်းဝၢၼ်ႈၼႂ်းဢိူင်ႇၵေႃႉၼိုင်ႈသေယဝ်ႉလႄႈ ဢမ်ႇၸၢင်ႈဝႄႈ ၵႃႈတေလႆႈၸုၵ်းၽၢႆႇၵူၼ်းဝၢၼ်ႈၵူၼ်းသူၼ်ႁဝ်းၶႃႈသေ ၵႄႈလိတ်ႈၵႂႃႇၶႃႈဢေႃႈ။ ၶဝ်တႄႉမီးၵွင်ႈ ႁဝ်းသမ်ႉမီးသူပ်းၵူၺ်း ၵႃႈလႆႈၵႄႈလိတ်ႈပၼ်ႁႃၼႆႉယူႇၶႃႈဢေႃႈ လၢတ်ႈၼႄၼင်ႇၼႆ။ ဢဝ်လွင်ႈတၢင်းပတိၶၢတ်ႈၽႅၼ်တိုၵ်း 1027 သေယဝ်ႉ တပ်ႉသိုၵ်းဝႃႉ UWSA လႆႈၶဝ်ႈမႃးၼႂ်းဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇသေ လႆႈတႄႇၸတ်းႁဵတ်းပၢင်ႁူပ်ႉထူပ်းၵူၼ်းမိူင်းၼႂ်းဝဵင်းတၢင်ႉယၢၼ်းသေယဝ်ႉ လၢတ်ႈဝႃႈ လွင်ႈတၢင်းဢၼ်ၶဝ်ၶဝ်ႈမႃးၼႆႉ ပဵၼ်တႃႇဢဝ်ႁူမ်ႇလူမ်ႈပေႃႈမႄႈၵူၼ်းမိူင်းၵူၺ်း ဢမ်ႇၸႂ်ႈတႃႇမႃးၵဵပ်းၵူၼ်းသိုၵ်းမႂ်ႇ ဢမ်ႇၸႂ်ႈတႃႇမႃးၵဵပ်းၶွၼ်ႇ ဢမ်ႇၸႂ်ႈဝႃႈတႃႇမႃးပၼ်တၢင်းလိူတ်ႇမႆႈၵူၼ်းမိူင်း ယၢမ်ႈဝႃႈၼႆသေတႃႉၵေႃႈ ယၢမ်းတေႃႈလဵဝ်ၼႆႉတႄႉ ၵႆႉၵႆႉၵဵပ်းၵူၼ်းသိုၵ်းမႂ်ႇ လွၵ်ႇငိုတ်ႈၵူၼ်းလူင်ဢိူင်ႇၵူၼ်းလူင်ဝၢၼ်ႈၶဝ်လႄႈ ၵူၼ်းမိူင်းမီးတၢင်းယၢပ်ႇၽိုတ်ႇႁႅင်းတႄႉတႄႉၼႆၶႃႈ။ ၵွပ်ႈၼၼ်လႄႈ ဢၼ်တပ်ႉသိုၵ်းဝႃႉ UWSA ၵဵပ်းသိုၵ်းမႂ်ႇၼႂ်းမိူင်းတႆးၼႆႉ ဢမ်ႇၸႂ်ႈပိူဝ်ႈတႃႇၵႅတ်ႇၶႄၼႂ်းမိူင်းတႆး မၼ်းပဵၼ်တႃႇၶႂၢၵ်ႈဢဝ်ၼင်လိၼ်မႄႈမိူင်းတႆးၵူၺ်း။ သိုၵ်းဝႃႉ UWSA မီးဢဵၼ်ႁႅင်းယႂ်ႇၶိုၼ်ႈမႃးၼၼ်ႉ မၼ်းဢမ်ႇၸႂ်ႈတႃႇဢဵၼ်ႁႅင်းတႆး မၼ်းပဵၼ်တႃႇဢဵၼ်ႁႅင်းသိုၵ်းဝႃႉ မၼ်းတေယိုင်ႈယႂ်ႇလႄႈ တႃႇတေမီးသုၼ်ႇတုၵ်းယွၼ်းဢဝ် လႆႈၸႄႈမိူင်းမႂ်ႇမၼ်းၼၼ်ႉၵူၺ်း တႆးယႃႇပေလိုမ်းၼႆၶႃႈဢေႃႈ။ ၽိူဝ်ႇတႃႉၵႂႃႇတူၵ်းပဵၼ်ႁူဝ်ႉတၢင်ႇၶိူဝ်းၶဝ်ၼၼ်ႉ တႃႉဢွၼ်ၵၼ်ၶဝ်ႈပႃးမႃးၸွႆႈႁၢပ်ႇၵၢၼ်ၼႂ်းတပ်ႉသိုၵ်းတႆးသေ ပႃးႁူမ်ႈၸွႆႈၵႅတ်ႇၶႄၸိူဝ်ႉၶိူဝ်းတႆးလႄႈ ၽႅၼ်ႇလိၼ်မႄႈမိူင်းတႆးလႄႈ ပေႃးမီးၸႂ်ႁၵ်ႉၸိူဝ်ႉၶိူဝ်းတႆးတႄႉယူႇ ပေႃးဝႃႈၼႆၸိုင်